မႂ်ႇသုင်ၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ႁဝ်းၶႃႈမႃးႁဵတ်း ဢီႈသင် ပရၢတ်ႈၶျွင်ႇၼႆႉၶႃႈ ပီႈၼွင်ႉၼေႃႈ၊ ပရၢတ်ႈၶျွင်ႇမူၶႃႈ ပီႈၼွင်ႉ။ ဢၼ်ၼႆႉၶႃႈ ၼိူဝ်ႉမူႁဝ်းၶႃႈ တမ်တူမ်ႈႁႂ်ႈၶိုၼ်းတမ်ၶႃႈ ပီႈၼွင်ႉ။ ႁဝ်းၶႃႈတေမႃးၶူဝ်ႈၶႃႈၼေႃႈ။ ၼႆႉၶႃႈ ပီႈၼွင်ႉ ၶူဝ်ႈႁႂ်ႈမၼ်းၶွပ်ႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ၼႆႉၶႃႈ ပီႈၼွင်ႉ ႁဝ်းၶႃႈတမ်ယဝ်ႉၶႃႈ။ ၼိူဝ်ႉမူတူမ်ႈယဝ်ႉ ႁႂ်ႈတမ်ၶႃႈ ပီႈၼွင်ႉ။ ႁဝ်းၶႃႈမႃးၶူဝ်ႈႁႂ်ႈမၼ်းၶွပ်ႇၶွပ်ႇၶႃႈ။ พ่อคะ หนูอยากคุยกับพ่ออะ อยากคุยกับพ่อเหรอ นี่ครับพี่น้อง ႁဝ်းၶႃႈတေၶူဝ်ႈႁႂ်ႈမၼ်းၶွပ်ႇၶႃႈ။ หนูอยากคุยกับพ่ออะ เดี๋ยวก่อนสิลูก เอาเถอะค่ะ วันนี้มาอยู่กับพ่อค่ะ เดี๋ยวก่อน เดี๋ยวก่อน พ่อให้คุยแป๊บนึง อยากคุยกับพ่ออะ แป๊บนึง ขอคืนพ่อ ให้กับเรื่องเสียงเมื่อกี้นะ ၶႃႈ ပီႈၼွင်ႉ ႁဝ်းၶႃႈတေမႃးၶူဝ်ႈ မူဢၼ်ႁဝ်းၶႃႈတမ်ဝႆႉၼေႃႈ၊ ၶူဝ်ႈႁႂ်ႈၶွပ်ႇၶွပ်ႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ဢူဝ်ႇၶေႇ ၼႆႉၶႃႈ ပီႈၼွင်ႉ။ မူဢၼ်ႁဝ်းၶႃႈၶူဝ်ႈမႃးၵႆၵေႃႈ ၶွပ်ႇဢဝ်ၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ပီႈၼွင်ႉ တူၺ်းတမ်တမ် ၼႆႉၶႃႈ ပီႈၼွင်ႉၼေႃႈ။ ႁဝ်းၶႃႈၶွပ်ႇယဝ်ႉ။ สุกของพ่อแล้วเหรอ สุกแล้วลูก ႁဝ်းတေမႃးသႂ်ႇၽၵ်းမီႇ ၽၵ်းႁွမ် ဢၼ်ႁွမ်ၶႃႈ ပီႈၼွင်ႉ။ พ่อใส่ผักเนี่ย ใส่หอมๆ ဢၼ်ၼႆႉၶႃႈ ပီႈၼွင်ႉ ႁဝ်းၶႃႈတေသႂ်ႇပဵၼ်ၽၵ်းမီႇၶႃႈၼေႃႈ၊ မီႇႁူဝ်လႅင် ပိူၼ်ႈၶူဝ်ႈၶွပ်ႇၶွပ်ႇဝႆႉဢေႃႈၶႃႈ ပီႈၼွင်ႉ၊ ပိူၼ်ႈၶူဝ်ႈဝႆႉ ၶႅမ်ႉဢေႃႈၶႃႈၼေႃႈ။ ႁဝ်းၶႃႈမႃးယႃႉသႂ်ႇၵၼ် ပေႃး ၼႆႉၶႃႈ ပီႈၼွင်ႉ။ พ่อ ทำไมไม่ใส่มาม่า อันนี้ของลูกอ่ะ เดี๋ยวก่อน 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 ၼႆႉၶႃႈ ပိူၼ်ႈၶူဝ်ႈဝႆႉၶႃႈ ပီႈၼွင်ႉ။ พ่อ ดูคนหน่อย คนหน่อย ไม่อร่อยอ่ะ ไม่อร่อยเหรอ ก็ใส่ข้าวของลูกอ่ะ เนี่ย โอ๊ย เจ็บ เจ็บ ป๊า ขนมค่ะป๊า ၼႆႉၶႃႈ ပီႈၼွင်ႉ။ พ่อ ขนมใช่ไหม ของขึ้นอีกอ่ะ หนูไปกินกับของเขาเหรอ หนูพ่อไปคนเดียวเหรอ ครับ ၼႆႉၶႃႈ ပီႈၼွင်ႉ ၽၵ်းမီႇႁူဝ်လႅင် ၶူဝ်ႈလၢႆလၢႆၶႃႈၼေႃႈ။ ၼႆႉၶႃႈ ပီႈၼွင်ႉ တၢင်းတၵ်းမီးပိူၵ်ႇၶႃႈၼႆႉ။ ယႃႇပေလဵၼ်ႈဢဝ်လူး พ่อจะทำงานนี่ ไม่ใช่ พ่อ หนูอยากคุยกับพ่อ เดี๋ยวก่อน นี่พ่อทำก่อน เดี๋ยวค่อยพูด อันนี้พ่อยังไม่กิน เนาะ ၼႆႉၶႃႈ ပီႈၼွင်ႉ ၽၵ်းမီႇႁူဝ်လႅင်ၶူဝ်ႈၶႃႈ။ ၼႆႉၶႃႈ မၢၵ်ႇၽိတ်ႉၽွင်ႁႅင်ႈၶႃႈ ပီႈၼွင်ႉ မၢၵ်ႇၽိတ်ႉၽွင်ႁႅင်ႈၶူဝ်ႈၶႃႈၼေႃႈ။ လၢႆးႁဵတ်းပရၢတ်ႈၶျွင်ႇၶႃႈ ပီႈၼွင်ႉၼေႃႈ။ ပေႃးႁဝ်းၶႃႈၵျိူၵ်ႈၽဵတ်းၵေႃႈ သႂ်ႇၽဵတ်းၼမ်ၼႆႉၼႄႇ။ ၵမ်ႈၽွင်သႂ်ႇမၢၵ်ႇၽိတ်ႉႁႅင်ႈၸိူင်ႉၼႆၶႃႈ ပီႈၼွင်ႉၼေႃႈ။ မၢၵ်ႇၽိတ်ႉႁႅင်ႈဢၼ်ပဵၼ်ႁူၺ်ႇၶႃႈၼေႃႈ။ ဢၼ်ၼႆႉ ထၢင်ႇသႂ်ႇၶႃႈ။ ၵမ်ႈၽွင်ႈၵေႃႈ သႂ်ႇၵုင်ႈႁႅင်ႈ ထူဝ်ႇလိၼ် ၸိူင်ႉၼႆၶႃႈၼေႃႈ၊ ထူဝ်ႇလိၼ်ၶူဝ်ႈ ၸိူင်ႉၼႆၶႃႈၼေႃႈ ပီႈၼွင်ႉ။ ၼႆႉၶႃႈ ဢၼ်ၼႆႉၶႃႈ တေမႃးသႂ်ႇပဵၼ် ၼိူဝ်ႉမူၶႃႈၼေႃႈ၊ ၼိူဝ်ႉမူႁႅင်ႈ ၼိူဝ်ႉမူၶူဝ်ႈႁႅင်ႈၶႃႈ။ လႄႈၵေႃႈ သႂ်ႇၶိူင်ႈၶႃႈ ပီႈၼွင်ႉ၊ ၽွင်ၼမ်ႉၽၵ်းၶႃႈၼေႃႈ။ သႂ်ႇၽွင်ၼမ်ႉၽၵ်း သႂ်ႇၵိူဝ်ၶႃႈ ပီႈၼွင်ႉ၊ သႂ်ႇၵိူဝ်ၶႃႈၼေႃႈ။ ဢဝ်ၵဵပ်းဝႆႉႁိုင် ၵဵပ်းဝႆႉလၢႆဝၼ်းၵေႃႈလႆႈၶႃႈ ပီႈၼွင်ႉ၊ 10 ဝၼ်း 20 ဝၼ်းၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ၼိူဝ်ႉမူႁဝ်းၶႃႈ မိူဝ်ႈၵႆႈ ဢၼ်ႁဝ်းၶႃႈၶူဝ်ႈၶႃႈၼေႃႈ၊ ၼိူဝ်ႉမူၶူဝ်ႈႁႅင်ႈႁဝ်းၶႃႈ မိူဝ်ႈၵႆႈ မႃးသႂ်ႇလူင်း။ ၶွပ်ႇၶႃႈ။ မႃးၵူၼ်းႁႂ်ႈၶဝ်ႈၵၼ်ၼႆၵွၼ်ႇၼႃႈၶႃႈ ပီႈၼွင်ႉ။ မၼ်းတေလႅပ်ႈမႅၼ်ႈၸွမ်းၵူၼ်းႁဵတ်းၵၢၼ်ၶႃႈ ပီႈၼွင်ႉၼေႃႈ။ ၵူၼ်းႁဵတ်းၵၢၼ် ပေႃးမီးၶိင်ႇႁဵတ်းၶဝ်ႈႁဵတ်းၽၵ်းၼႆ ႁဝ်းၶႃႈႁဵတ်းၼႆၵိၼ်။ မႃးၵိၼ်ၶဝ်ႈၵေႃႈ တၵ်းၶႄႇ ၸၢၼ်ၵိၼ်လွၵ်းၶဝ်ႈၵေႃႈလႆႈၶႃႈၼေႃႈ။ ပေႃးၵႂႃႇသိုဝ်ႉပိူၼ်ႈမႃးၼိုင်ႈဢႅပ်ႇၼႆ လဵၵ်ႉလဵၵ်ႉဝႆႉ 30-50 ၶႃႈၼေႃႈ။ ၼႆၶႃႈပီႈၼွင်ႉ ၼႆဢဝ်ၵူၺ်းၶႃႈ။ ၽၵ်းမီႇႁူဝ်လႅင် ၶူဝ်ႈမၼ်းပေႃးဢမ်ႇမီးၶၢႆ ႁဝ်းႁဵတ်းဢဝ်ၶူဝ်ႈဢဝ်ၵူၺ်းၵေႃႈလႆႈၶႃႈ။ တႄႉပေႃးဢဝ်ၶူဝ်ႈၶဝ်ႈၶႃႈ ၶူဝ်ႈဢဝ်ၵူၺ်းမၼ်း ၼၢၼ်းယဝ်ႉဢိတ်းၶႃႈၼေႃႈ။ ဢၼ်ၼႆႉလႆႈသိုဝ်ႉဢၼ်ႁႅင်ႈ ဢၼ်ၶူဝ်ႈၶၢႆယဝ်ႉမႃးၵမ်းလဵဝ်ၶႃႈပီႈၼွင်ႉ။ ၼႆႉၶႃႈ လၢႆးႁဵတ်းပရၢတ်ႈၶျွင်ႇ တေမီးမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ ၵမ်ႈၽွင်ႈၵေႃႈ ဢဝ်ထူဝ်ႇၼဝ်ႈႁဵတ်းၵေႃႈလႆႈၶႃႈ ပီႈၼွင်ႉ၊ ထူဝ်ႇၼဝ်ႈၶႅပ်းၼႆႉၶႃႈၼေႃႈ၊ ထူဝ်ႇၼဝ်ႈလိပ်းၼႆႉ။ ၼႃႈၶႃႈ ယမ်လွတ်ႈၶႃႈ။ တူဝ်တၵ်ႉသဝၢၼ်ႇၼႆႉ ၵိၼ်ၼႆႉၶႃႈ ပီႈၼွင်ႉ။ ၶွပ်ႇၵေႃႈၶွပ်ႇ။ ယဝ်ႉယဝ်ႉၶႃႈ ပီႈၼွင်ႉ၊ ႁဝ်းတၵ်းသႂ်ႇဢႅပ်ႇႁႄႉ ၵဵပ်းဝႆႉလႆႈႁိုင်ႁိုင်ၶႃႈ ပီႈၼွင်ႉၼေႃႈ။ ဢူဝ်ႇၶေႇ လဵဝ်ႁဝ်းမႃးၵိၼ်ၸွမ်းၵၼ်ၶႃႈ ပီႈၼွင်ႉ။ မႂ်ႇသုင်ၶႃႈ ပီႈၼွင်ႉ၊ မႃးၵိၼ်တူၺ်းၸွမ်းၵၼ်ၶႃႈ ပီႈၼွင်ႉၼေႃႈ။ ပရၢတ်ႈၶျွင်ႇႁဝ်းၶႃႈ၊ ပရၢတ်ႈၶျွင်ႇ ၼိူဝ်ႉမူႁႅင်ႈၶႃႈၼေႃႈ။ ပရၢတ်ႈၶျွင်ႇ ၼိူဝ်ႉမူၶႃႈ၊ ပရၢတ်ႈၶျွင်ႇၶႃႈ ပီႈၼွင်ႉ။ မႃး ၸၢမ်းတူၺ်းၶႃႈ ပီႈၼွင်ႉ။ မႂ်ႇသုင်ၶႃႈ မႃးပီႈၼွင်ႉ။ ၶွပ်ႈလီၼႃႇၶႃႈ ပီႈၼွင်ႉ။ ၵပ်းၶိဝ်းၶႃႈ ပီႈၼွင်ႉ။ ၶႃႈ ပီႈၼွင်ႉ။ ၶွပ်ႇၶွပ်ႇ ၽဵတ်းၽဵတ်းၶႃႈ ပီႈၼွင်ႉ။ ၽဵတ်းလီၼႃႇၶႃႈ ပီႈၼွင်ႉ။ ဢူဝ်ႇၶေႇ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈၼေႃႈ။ ပုၼ်ႈတႃႇၶလိပ်ႉၼႆႉၵေႃႈ မိူဝ်ႈၼႆႉ တေမီးဝႆႉမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ လဵဝ်ႁဝ်းၶႃႈ မႃးၺႃးၵၼ်ထႅင်ႈ ၶလိပ်ႉမႂ်ႇ ၶလိပ်ႉၼႃႈ ၶလိပ်ႉလိုၼ်းၶႃႈ ပီႈၼွင်ႉ။ မႂ်ႇသုင်ၵူႈၵေႃႉၶႃႈ ၶႅၼ်းတေႃႈ ၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။